ဢူဝ်ႇၶေႇ မိူဝ်ႈၼႆႉႁဝ်းမႃးၸၢမ်းတူၺ်း ၸၢမ်းႁဵတ်းတူၺ်း ၾဵတ်ႉပုၵ်ႉ သၢင်ႈလၢႆးလႆႈၶႃႈၼေႃႈ။ ႁၼ်ပိူၼ်ႈႁဵတ်းၼမ်ၼႃႇ ၸဵမ်ၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉ ၸိူဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၵႂႃႇတူၺ်းၼႂ်းယူႇထုပ်ႉဢိတ်းၶႃႈ ႁၼ်ပိူၼ်ႈႁဵတ်းမႃး ၶႃႈၶိုၼ်းမႃးႁဵတ်းတူၺ်း ၶႃႈၸၢမ်းမႃးႁဵတ်းတူၺ်း တွင်းမၼ်းယၢပ်ႇဢႃႈၼႆႉ။ တၢင်းသုတ်းၵေႃႈ ၶဝ်ႈမႃးတီႈၾဵတ်ႉပုၵ်ႉၼႆႉၼႃႇ။ ၶဝ်ႈမႃးၵေႃႈ တေမႃးၶဝ်ႈမႃးတီႈၾဵတ်ႉတူဝ်ၸဝ်ႈၵဝ်ႇ ပေႃးၶဝ်ႈၾဵတ်ႉတူဝ်ၸဝ်ႈၵဝ်ႇယဝ်ႉ တေမႃးတီႈသၢမ်ၶိတ်ႇၼႆႉ သၢမ်ၶိတ်ႇၼႆႉ ၶဝ်ႈမႃးတီႈသၢမ်ၶိတ်ႇယဝ်ႉ ဢၼ်ၼၼ်ႉတႂ်ႈသုတ်းၼႆႉၶႃႈၼေႃႈ ဢၼ်ပိုတ်ႇမူတ်ႉမိုဝ်းဢႃႇၸိပ်ႈၼေႃႈ ၶႃႈၼေႃႈ။ မၼ်းၼဵၵ်းၶဝ်ႈၼႆႉ မၼ်းၼဵၵ်းၶဝ်ႈၵေႃႈ ၼဵၵ်းပိုတ်ႇ ၼဵၵ်းပိုတ်ႇ ဢၼ်တႅမ်ႈဝႆႉ ပိုတ်ႇလိၵ်ႈထႆးၼႆႉၼေႃႈ 422 ၼဵၵ်းၼႆႉ ၼႆႉၶႃႈ ပေႃးတဵၵ်းၼႆႉၵေႃႈ ပိုတ်ႇယဝ်ႉၶႃႈၼႆႉၼေႃႈ ပိုတ်ႇယဝ်ႉ ပဵၼ်ၸိူင်ႉၼႆၶႃႈၼေႃႈ။ မၼ်းဝႃႈ สร้างตัวตนของคุณให้ปรากฏเสร็จแล้ว 0 ၶႃႈ တေႁဵတ်းၵေႃႈ တိုၼ်းမီး 0 0 ၼႆႉ ပိူၼ်ႈပၼ်သၢမ်ၶၼ်ႈတွၼ်ႈၼႃႇ ပေႃးမၼ်းၽၢၼ်ႇသၢမ်ၶၼ်ႈတွၼ်ႈၼႆၵေႃႈ ပိူၼ်ႈဝႃႈတေလႆႈငိုၼ်းဝႃႈၶႃႈ မၼ်းတဵမ်တႄႉတဵမ်ႁူဝ် ၶႃႈႁၼ်ပိူၼ်ႈလူင်းၼႂ်းယူႇထုပ်ႉၼေႃႈ ႁႃတူၺ်းမႃး ႁၼ်မႃး ၵေႃႈၶိုၼ်းမႃးႁဵတ်းတူၺ်း မိူဝ်ႈၼၼ်ႉၵေႃႈ ပေႃးယဝ်ႉၼႃႇ ၶိုၼ်းဢွၵ်ႇမႃးလႆႈၼွၵ်ႈ ၼႆႉ ပေႃးဢွၵ်ႇမႃးလႆႈၼွၵ်ႈ မၼ်းတေပဵၼ်ၸိူင်ႉၼႆ တေဢွၵ်ႇမႃးႁၢင်ႈၸိူင်ႉၼႆၶႃႈၼေႃႈ။ ဢွၵ်ႇမႃးႁၢင်ႈၸိူင်ႉၼႆ ၼႆႉၶႃႈ ဢွၵ်ႇမႃး ၽူႈတိတ်းတၢမ်း ၼႆႉၶႃႈၼေႃႈ တေမီးၸိူင်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ၽဵတ်ႉၶႃႈၼႃႇ ၸၢမ်းႁဵတ်းတူၺ်းၼႆႉ ႁၼ်ပိူၼ်ႈႁဵတ်းၼႂ်းယူႇထုပ်ႉ ယဝ်ႉၵေႃႈႁၼ်ပိူၼ်ႈႁဵတ်းတီႈၼႂ်းၾဵတ်ႉၼႆႉၼေႃႈ။ သင်ၸိူဝ်ႉဝႃႈ ၽႂ်သူၼ်ၸႂ် ၶႂ်ႈႁဵတ်းတူၺ်းၶႃႈၼေႃႈ ႁဵတ်းတူၺ်းၶႃႈ ယၢပ်ႇၶႃႈၼေႃႈ ႁဵတ်းလဵၼ်ႈလဵၼ်ႈလေႃႈလေႃႈ ႁဵတ်းဢဝ်တၢင်းၵျေႃႇၶႃႈၼေႃႈ။